ဢေႃႈ ယူႇတီႈပေႃႈထဝ်ႈယဝ်ႉၵေႃႈ ႁၼ်ထိုင်ဝႃႈ ယွၼ်ႉသင်လႄႈ ၸုမ်းသိုၵ်းမၢၼ်ႈၶဝ်ၼႆႉ ၶဝ်ယိုၼ်ႈမိုဝ်းလွင်ႈၵတ်းယဵၼ်ၶႃႈ ပေႃႈထဝ်ႈ။ ဢၼ်ထၢင်ႇတႄႉ ၶႄႇမိူၼ်ၶဝ် ယွၵ်ႇၶဝ်ႁိုဝ်ၼေႃႈ ႁဝ်းၵေႃႈဢမ်ႇၸၢင်ႈဝႃႈၵေႃႈ ႁိုဝ်ႁဝ်းလိုမ်းတူဝ်ႁေ ၵၼ်ႁဵတ်းႁဝ်းမိူၼ်ၵေႃႈပွၵ်ႈၵေႃႈ ဢမ်ႇၸၢင်ႈဝႃႈၼႃႇ။ ၸိူင်ႉၼႆ မၼ်းယၢမ်ႈႁဵတ်းမႃးလၢႆပွၵ်ႈၵေႃႈ ၸွမ်းပၢၼ်မႃးႁဝ်းႁဵတ်း ပႃႉၵပႃႉၵေႃႈ ၵေႃႈပွၵ်ႈၼႃႇ။ မႃးႁဵတ်းၵပႃႉၵပႃႉၵေႃႈပွၵ်ႈၼႃႇ လၢတ်ႈ သူၵႂႃႇၵႃႈလႂ် ပေႃးၸုမ်းႁဝ်းဢွၵ်ႇၵႂႃႇ ႁဝ်းလူဝ်ႇလၢတ်ႈၶဝ်ၼေႃႈ၊ ၸုမ်းၶဝ်မႃးၶႃႈ ၶဝ်လူဝ်ႇလၢတ်ႈႁဝ်း။ ပႃးၽႅၼ်လႅင်ႁႂ်ႈယုၵ်ႉၵၢၼ်ၵေႃႈ ႁဵတ်းၵႂႃႇမႃး ၶဝ်ပေႃးမၢင်တၢင်းလင်ဢႃႈ မၼ်းၼႆႉၼႆႉ ၵေႃႈပွၵ်ႈၵွၼ်ႇၼႃႇ။ ၶဝ်ၵေႃႈယၢမ်ႈၽၢၼ်မႃး သွင်သၢမ်ပွၵ်ႈၵွၼ်ႇၼႃႇ။ ဢေႃႈ မႃးယူႇၸွမ်း ATA ၼႆႉ တီႈ သင်ၵေႃႈ MTA ၸႂ်ႈၶႃႈ တီႈၶဝ်မိူင်းႁိင်းၵေႃႈၼႆႉ ပွၵ်ႈၼႃႇ SYA ၼၼ်ႉၵေႃႈပဵၼ်ၼၼ်ၼႃႇ ဝႃႈပဵၼ်ပီႈၼွင်ႉၵၼ် ဢမ်ႇလူဝ်ႇႁဵတ်းၵၢၼ်ၼေႃႈ။ ပေႃးၶဝ်လူႇမႃးၵေႃႈ ၵမ်ႈၽွင်ႈသမ်ႉဢမ်ႇႁူႉသင်ၼေႃႈ။ မၼ်းပဵၼ်လီၵေႃႈ ပဵၼ်သင် ပေႃးၵႂႃႇတီႈၶျေႃႉတီႈသင် ဝႃႈပဵၼ်သိုၵ်းၶဝ်ၵေႃႈ ယွပ်းၵႂႃႇတိၵ်းတိၵ်း တီႈၼၼ်ႈၼႃႇ ၵေႃႈပွၵ်ႈၵၼ်ၼႃႇ။ ႁဝ်းၵေႃႈၽၢၼ်ၺႃးသွင်ပွၵ်ႈဢႃႈ တီႈၼၼ်ႈၼႃႇ ၶဝ်ႁဵတ်းမႃးၼႆၼေႃႈ။ ဢေႃႈ ႁဝ်းၵေႃႈဢမ်ႇၸၢင်ႈဝႃႈ ဢေႃႈ တီႈလဵဝ်တႄႉၼႃႇ။ ဢေႃႈ ပေႃးၶဝ်ပိၼ်ႇပႅင်းပေႃႇလသီႇၵေႃႈ ႁဝ်းၵေႃႈဢမ်ႇႁူႉၵႂႃႇၼေႃႈ။ ဢေႃႈၶႃႈ ပေႃးမိူၼ်ၵေႃႈပွၵ်ႈ မၼ်းပဵၼ်ၸိူင်ႉၼႆဝႃႈ ပွၵ်ႈႁဝ်းၽၢၼ် ဢေႃႈ ၽၢၼ်သွင် ႁဝ်းၽၢၼ်ၺႃးသွင်ပွၵ်ႈဢႃႈၵႂႃႇ။ ဢေႃႈၶႃႈ ယဝ်ႉၵေႃႈ သမ်ႉထႅင်ႈဢၼ်ၼိုင်ႈၼႆႉ ပေႃႈထဝ်ႈႁၼ်ထိုင်ၸိူင်ႉႁိုဝ်ၼေႃႈ ဢၼ်ၸုမ်းသိုၵ်းမၢၼ်ႈၶဝ်ၼႆႉ ၶဝ်လိူၵ်ႈႁႅဝ်းၵေႃႈ ၽိတ်ႈမွၵ်ႇ မိူၼ်ၸိူင်ႉၼင်ႇဝႃႈ ၸုမ်းမိူင်းလႃး 36 တပ်ႉၸုမ်း 369 လႄႈတင်း တပ်ႉၸုမ်းဝႃႉ ပီႈၼွင်ႉပၢင်သၢင်းၼႆႉ 468 ၶႃႈၼေႃႈ ပေႃႈထဝ်ႈၼေႃႈ။ ၶဝ်လိူၵ်ႈၽိတ်ႈမွၵ်ႇၶႃႈ ဢၼ်ၼႆႉ ယဝ်ႉၵေႃႈ ၶဝ်ဢမ်ႇၽိတ်ႈမွၵ်ႇထိုင်တီႈငဝ်ႈၸုမ်းမၼ်း။ ဢၼ်ယဝ်ႉၵေႃႈ ယူႇတီႈပေႃႈထဝ်ႈႁဝ်း ႁၼ်ထိုင်ၸိူင်ႉႁိုဝ်ဝႃႈ လွင်ႈၶဝ်ၽိတ်ႈမွၵ်ႇၵႂႃႇၼႆႉၶႃႈ။ တႄႉ ၶဝ်လႆႈၽိတ်ႈမွၵ်ႇပႃးတင်းငဝ်ႈၵႂႃႇၼေႃႈ၊ မၼ်းယူႇတီႈငဝ်ႈၵႂႃႇၼႆႉ ႁဝ်းၵေႃႈ ဢမ်ႇႁူႉၵႂႃႇၼႃႇ မဵဝ်းၼႃႇ။ ဝႃႈလႃႈၵေႃႈ ႁႂ်ႈႁဝ်းတႅၵ်ႇၵၼ်ႁိုဝ်ၼေႃႈ၊ တေၸုမ်း တၢင်ႇၸုမ်းၶဝ် တွင်ႈပႆဢုပ်ႇၼၼ်ႉၼႃႇ။ ပႆဢုပ်ႇၶႃႈ။ ၼႆႉႁဝ်းၵေႃႈ ဢမ်ႇပႆႇၸၢင်ႈဝႃႈၵၼ်ၼႃႇ။ ႁႂ်ႈႁဝ်းၶႂ်ႈတႅၵ်ႇၵၼ်ၼႆႉ ၶႂ်ႈၶိုၼ်းႁဵတ်းမိူၼ်ၸိူင်ႉမၢႆ MTA ၵေႃႈဢမ်ႇႁူႉဝႃႈၼႃႇ၊ ႁဝ်းၵေႃႈဢမ်ႇၸၢင်ႈဝႃႈၼေႃႈ။ ဢေႃႈ ၸိူင်ႉမၢႆ MTA ၼႆႉ ၶဝ်ၶိုၼ်းဢဝ်ဢဵၼ်ႁႅင်းဝႃႉၼႆႉ မႃးတိုၵ်းၶိုၼ်းၼႃႇ။ မၼ်းပဵၼ်ၸိူင်ႉၼႆဝႆႉၼႃႇၼႃႇ။ ဢေႃႈ ဢမ်ႇၸၢင်ႈဝႃႈ ဝႃႈႁဝ်းၵေႃႈ လႄႈၵေႃႈ လူဝ်ႇသတိၼႆႉၵွၼ်ႇၼႃႇ။ ဢမ်ႇၸၢင်ႈဝႃႈ ဢမ်ႇႁူႉ ပေႃးဢုပ်ႇလႆႈ ၵူႈမူႇၵူႈၸုမ်းၼႆႉ မၼ်းပဵၼ်မဵဝ်းၵၼ်ၼႃႇ။ ႁဝ်းၵေႃႈ ဢုပ်ႇၸိူင်ႉၼၼ်တႄႉ ႁဝ်းၵေႃႈ ဢမ်ႇပႆႇၸၢင်ႈဝႃႈၵေႃႈ ႁဝ်းၵေႃႈ ဢမ်ႇလမ်လၢႆၸိူင်ႉႁိုဝ်ၼေႃႈ။ ပဵၼ်ၸိူင်ႉၼၼ်။ ယဝ်ႉၵေႃႈ သမ်ႉထႅင်ႈၶေႃႈၶႃႈ ပေႃႈထဝ်ႈ ယူႇတီႈဝႃႈ ပေႃႈထဝ်ႈႁၼ် ၼင်ႇႁၼ်ထိုင်ပေႃႈထဝ်ႈၶႃႈၼေႃႈ။ ဢၼ်လူင်ပွင်ၸိုင်ႈသိုၵ်းမၢၼ်ႈၶဝ် ႁွင်ႉလွင်ႈငမ်းယဵၼ်မိူဝ်ႈလဵဝ်ၼႆႉ ဢၼ်ၶဝ်ၶႂ်ႈႁႂ်ႈႁွင်ႉ ၶဝ်ၶႂ်ႈႁႂ်ႈမၼ်းမီးလွင်ႈငမ်းယဵၼ်တႄႉတႄႉၶႃႈ ၼႂ်းမိူင်းမၢၼ်ႈၼႆႉ ဢမ်ႇၼၼ်ၵေႃႈ ပဵၼ်ၵဵမ်းၵၢၼ်မိူင်း ဢၼ်ၶဝ်လဵၼ်ႈတေႃႇၸုမ်းယိပ်း ၸုမ်းလုၵ်ႉၽိုၼ်ႉၶဝ်ၼႆႉၵူၺ်းၶႃႈၼႆ ယူႇတီႈပေႃႈထဝ်ႈႁၼ်ထိုင်ၸိူင်ႉႁိုဝ်။ မၼ်းမိူၼ်ႁဝ်းၶႃႈဝႃႈ ႁၼ်ထိုင်ႁဝ်းၼႃႇ ၵူဝ်ၶႂ်ႈႁဵတ်းမိူၼ်ၵူႈပွၵ်ႈၵၼ်ၵွၼ်ႇၼႃႇ။ ပိုတ်ႇယိုဝ်းၵၼ်လႄႈၵေႃႈ ပႄႉၼေႃႈ။ တေၶိုၼ်းႁႂ်ႈႁဝ်းလိုမ်းတူဝ်ၶိုၼ်းၼႆႉၼႃႇ ႁဝ်းၵေႃႈဢမ်ႇၸၢင်ႈဝႃႈၼႃႇၼႃႇ။ မၼ်းပဵၼ်လွၵ်းလၢႆးၶဝ်ၵႂႃႇ ၶိုၼ်းႁဵတ်းၸိူင်ႉၼႆၵႂႃႇတႄႉ ႁႂ်ႈပႅတ်ႈၼႂ်းၼွၵ်ႈမိုဝ်းႁဝ်းၵေႃႈ ဢမ်ႇႁူႉၶဝ်ၼႃႇၼႃႇ။ မၼ်းတေပဵၼ်လွၵ်းလၢႆးၶဝ်ၵႂႃႇ ပဵၼ်ၸိူင်ႉၼႆဝႃႈ တၢင်းႁဵတ်းၶဝ်ၼႆႉၼႃႇ မၼ်းပဵၼ်ၸိူင်ႉၼႆ။ ၵေႃႈ တၢင်းဢၼ် ပေႃႈထဝ်ႈႁၼ်ထိုင်ဝႃႈ မၼ်းၵေႃႈတေပဵၼ်ဢၼ်ၼိုင်ႈ ၵဵမ်းဢၼ်ၼိုင်ႈ ပုၼ်ႈတႃႇတေၼႄၶဝ်ၼႄလႆႈၼွၵ်ႈမိူင်းၶႃႈၼႃႇၼေႃႈ။ ၸိူင်ႉၼၼ်ၼႃႇ။ ဢေႃႈၶႃႈ ပေႃးဝႃႈ ဢၼ်သိုၵ်းမၢၼ်ႈၼႆႉၶႃႈၼႃႇ ပေႃႈထဝ်ႈၼႃႇ ပေႃးဝႃႈၶဝ်ယိူင်းဢၢၼ်း ၶႂ်ႈႁႂ်ႈမီးလွင်ႈၵတ်းယဵၼ်တႄႉတႄႉ ၼႂ်းမိူင်းမၢၼ်ႈၶႃႈၼႃႇ ၵမ်းမုၼ်တၢင်းသုတ်းၼႆႉ ၶဝ်လူဝ်ႇႁဵတ်းသင် ၶဝ်လူဝ်ႇႁဵတ်းဢီႈသင်ပၼ်ပိူၼ်ႈၶႃႈ ၶဝ်လူဝ်ႇႁဵတ်းသင်ၶႃႈ။ ပေႃးဝႃႈၶဝ်ၶႂ်ႈမီးယိူင်းဢၢၼ်းဝႃႈ ၶႂ်ႈမိူင်းမၢၼ်ႈၵတ်းယဵၼ်တႄႉတႄႉၼႆႉ ၶဝ်လူဝ်ႇႁဵတ်းသင်ၶႃႈ။ ပေႃးၶႂ်ႈႁႂ်ႈၵတ်းမိူင်းၵတ်းယဵၼ်ၵေႃႈ ၶဝ်လူဝ်ႇၶႂ်ႈၶႄႉၸၵ်းၶိူဝ်းၼႆႉၵွၼ်ႇၼႃႇ။ ဢမ်ႇဝႃႈၸၵ်းၶိူဝ်းသင်ၵွၼ်ႇၼႃႇ။ ၶဝ်ၵေႃႈ မိူၼ်ၼင်ႇႁိုဝ် ၶဝ်မိူၼ်ႁဝ်း ႁဝ်းၵေႃႈႁိုဝ်မိူၼ်ၶဝ်ၼၼ်ႉၵႂႃႇ ပေႃးဝႃႈတႄႉတႄႉၵွၼ်ႇၼႃႇ ပေႃးၶႂ်ႈႁႂ်ႈဝၢၼ်ႈမိူင်းႁဝ်းၵတ်းယဵၼ်ၵႂႃႇ ၶဝ်ၵေႃႈလူဝ်ႇႁဵတ်းမိူၼ်ၼင်ႇပိူၼ်ႈၼၼ်ႉၵႂႃႇၼႃႇ မိူၼ်ၼင်ႇထႆးၵေႃႈ မိူၼ်ၼင်ႇၶႄႇၶဝ်ၸိူဝ်းၼႆႉ မၼ်းၸင်ႇၵတ်းယဵၼ်ဢႃႈ မိူင်းၶဝ်ၼႆႉၼႃႇ။ ပေႃးၵႂႃႇႁဵတ်းမိူၼ်ၵူႈပွၵ်ႈ ၶိူဝ်းၶီႈၼဵၵ်းတဵၵ်းတဵင်ဢႃႈ မၼ်းၵေႃႈဢမ်ႇၸၢင်ႈၵတ်းယဵၼ်ၵေႃႈ ၶဝ်ၵေႃႈဢမ်ႇၽွမ်ႉၶဝ်ၵႂႃႇၼႃႇ။ ဢေႃႈ ပဵၼ်ၸိူင်ႉၼၼ်။ ဢေႃႈၶႃႈ ယဝ်ႉၵေႃႈ သမ်ႉထႅင်ႈဢၼ်ၼႆႉ မိူဝ်ႈလဵဝ်ၼႆႉ ၶဝ်ၽိတ်ႈမွၵ်ႇမႃးဝႃႈ တႃႇတေႁဵတ်းလွင်ႈငမ်းယဵၼ်။ ပေႃးဝႃႈႁဵတ်းလွင်ႈငမ်းယဵၼ်တႄႉတႄႉၼႆႉ သင်ၸိူဝ်ႉဝႃႈ ႁဝ်းၶႃႈတေၵႂႃႇဢုပ်ႇဢႃႈ ၶဝ်ပိုတ်ႇပၼ်တၢင်းဢႃႈ မၼ်းဢၢပ်ႈတေပဵၼ်လႆႈလွင်ႈၵတ်းယဵၼ်တႄႉတႄႉ ၼႆၼႆႉ ႁဝ်းၶႃႈသမ်ႉထုၵ်ႇလီ ယူႇတီႈမူႇဢၼ်လႂ် ယူႇတီႈ ဢိင်ၼိူဝ်ဢၼ်လႂ်ႁေ ၵႂႃႇဢုပ်ႇ။ ပေႃးဝႃႈတႄႉတႄႉ ပေႃးႁဝ်းတေဢုပ်ႇၶဝ်ၼႆ မိူၼ်ၼင်ႇၸိုင်ဝႃႈ ႁဝ်း ၽႂ်ႁဝ်းယူႇ မၼ်းပိူင်ႈဢိင်ထႆးၼႆႉ။ ပေႃး ပေႃးဝႃႈလႆႈတႄႉ မၼ်းလွတ်ႈတွင်ႉလူဝ်ႇပႃးသၢၵ်ႈသေၼႆႉ။ ႁဝ်းယူႇၸမ်ထႆးၵေႃႈ ထႆးၼႆႉ လႆႈႁူႉလႆႈယိၼ်းၸွမ်းႁဝ်း မၼ်းယင်းလီပိူၼ်ႈၵႂႃႇၼႃႇ။ ပေႃးယူႇၵေႃႈ ႁႂ်ႈႁဝ်းၵႂႃႇၵူၺ်းတီႈၶဝ်ၼႃႇ မၼ်းၵေႃႈဢမ်ႇပေႃးသင်ထုၵ်ႇဢႃႈၼႃႇ။ ဢေႃႈ ၵႃႈၸၢင်ႈပဵၼ်ၵွၼ်ႇၼႃႇ။ ဢေႃႈၶႃႈ ပေႃႈထဝ်ႈဝႃႈ ၶႂ်ႈႁႂ်ႈမီးၵူၼ်းဢၼ်ႁူႉၸွမ်းႁၼ်ၸွမ်းသၢၵ်ႈသေမၼ်း။ ၼၼ်ႉၼႃႇ ႁႂ်ႈမီးသၢၵ်ႈသေ။ ဢေႃႈၶႃႈ။ ပဵၼ်ၸိူင်ႉၼၼ်။ ဢေႃႈၶႃႈ ယဝ်ႉၵေႃႈ သမ်ႉထႅင်ႈဢၼ်ၼိုင်ႈၼႆႉ ပေႃႈထဝ်ႈႁၼ်ထိုင်ဝႃႈ မိူဝ်ႈလဵဝ်ၼႆႉ ပၼ်ႁႃမိူင်းမၢၼ်ႈၼႆႉ မၼ်းယႂ်ႇႁႅင်းၼႃႇ ပုၼ်ႈတႃႇၵႄႈလိတ်ႈမၼ်းၼႆႉ တႃႇတေၼင်ႇႁိုဝ်တေၵႄႈလိတ်ႈပၼ်ႁႃၼႂ်းမိူင်းမၢၼ်ႈၼႆႉ ယူႇတီႈပေႃႈထဝ်ႈယဝ်ႉ ပေႃႈထဝ်ႈႁၼ်ထိုင်ဝႃႈ ထုၵ်ႇလီႁဵတ်းႁိုဝ်ၵႄႈလိတ်ႈၶႃႈ ပေႃႈထဝ်ႈ။ ၼၼ်ႉလႄႈ ပေႃးမႃးႁဝ်းဝႃႈ မိူၼ်ၵေႃႈ မိူၼ်ၶဝ်ဝႃႈတႄႉၵႂႃႇ။ ဢေႃႈ။ မၼ်းၵေႃႈယူႇတီႈႁဝ်း ၽွမ်ႉႁူမ်ႈၼေႃႈ ဢွၼ်ၵၼ်ၵႄႈလိတ်ႈၼႆႉၵွၼ်ႇၼႃႇ။ ပေႃး မိူၼ်ၼင်ႇၶဝ်ဝႃႈ ႁႃၵတ်းယဵၼ်တႄႉတႄႉၵွၼ်ႇၼေႃႈ။ ဢယေးယႂ်ႇ လူဝ်ႇၽွမ်ႉႁူမ်ႈၼေႃႈဝႃႈ။ မၼ်းၸင်ႇဝႃႈ ဢၼ်ၼႃႇ ၶဝ်လူဝ်ႇ ၶွႆႈၶႅၼ်းၼေႃႈၵႂႃႇ။ လႄႈၵေႃႈ ႁိုင်မိူၼ်ၼင်ႇမိူင်းပိုၼ်ႉၼၼ်ႉၵႂႃႇၼႃႇ ၵေႃႈလီၼႃႇ။ ဢေႃႈၶႃႈ။ ယဝ်ႉၵေႃႈ ပၼ်ႁႃၼႂ်းမိူင်းတႆးႁဝ်းၼႆႉၶႃႈလူး ဢၼ်မိူၼ်ၸိူင်ႉၼင်ႇဝႃႈ မၼ်းၼႆႉမီးမၢၼ်ႈမႃးသေႃႇသူၼ်း မိူၼ်ၸိူင်ႉၼင်ႇဝႃႈ ၵႃႈပူၼ်ႉမႃးၼႆႉ တေပဵၼ် ပီႈၼွင်ႉပလွင်ၶႃႈ ပီႈၼွင်ႉပဢူဝ်းၶႃႈ ယဝ်ႉၵေႃႈ တႆးၼင်ႇၵၼ်ၶႃႈ ၼႆႉ မၼ်းမီးလၢႆလၢႆဢၼ် ဢမ်ႇၸႂ်ႈၶႃႈ ပၼ်ႁႃၶွင်ႁဝ်း။ ၵွပ်ႈပိူဝ်ႈၼၼ် တႃႇတေပၼ်ႁႃ ၵႄႈလိတ်ႈပၼ်ႁႃၼႂ်းမိူင်းတႆးႁဝ်းၶႃႈၵူၺ်း ႁဝ်းၶႃႈဢမ်ႇထုၵ်ႇလီၶႃႈ ပေႃႈထဝ်ႈ။ တၢင်းဢၼ်ထိုင်ဢႃႈ မိူၼ်ၸိူင်ႉဝႃႈ လူဝ်ႇၸွႆႈၵၼ်ၵွၼ်ႇၼႃႇ။ ႁဝ်းဝႃႈပဵၼ်မိူင်းတႆးၵွၼ်ႇၼႃႇ ႁဝ်းဝႃႈၸႂ်ႈၶိူဝ်းဢီႈသင်ၵေႃႈ မၼ်းၵေႃႈပဵၼ်ၼႂ်းမိူင်းႁဝ်းၵူႈၸႂ်ႈၶိူဝ်းၵွၼ်ႇၼႃႇ။ ၸိူင်ႉၼႆ တွင်ႈလူဝ်ႇၽွမ်ႉၵၼ် ၸွႆႈၵၼ် ၵႄႈၶႆၼႆႉၵွၼ်ႇၼႃႇ။ ၼင်ႇႁိုဝ်ပေႃးတေလီၼၼ်ႉၼႃႇ မိူၼ်ၵူႈပွၵ်ႈၵွၼ်ႇၼေႃႈ။ မိူၼ်ၼင်ႇဝႃႈ ႁဵတ်းမိူၼ်ၵူႈပွၵ်ႈ ၸုမ်းမႂ်ႇၸုမ်းၵဝ်ႇၼေႃႈ။ မိူဝ်ႈပဵၼ်ၸႂ်ႈၶိူဝ်းၼႆႉၵေႃႈ ပဵၼ်ၸႂ်ႈၶိူဝ်း ၸိူင်ႉၼႆ မၼ်းၵေႃႈပေႃးၶႅမ်ႉၵႂႃႇ။ ပေႃးဝႃႈပဵၼ်လၢႆၵေႃႈ မၼ်းလူဝ်ႇၸွႆႈၵၼ်ၼၼ်ႉၵွၼ်ႇၼႃႇ။ ဢေႃႈၶႃႈ ပေႃႈထဝ်ႈၶႂ်ႈၽၢၵ်ႇထိုင်ၵူၼ်း ၽူႈယႂ်ႇၵူၼ်းလူင် ဢမ်ႇၼၼ်ၵေႃႈ ၽူႈဢွၼ်ႁူဝ် ဢၼ်မီးယူႇၼႂ်းမိူင်းတႆးၼႆႉ ဢမ်ႇဝႃႈၵၢၼ်သိုၵ်းၵၢၼ်မိူင်းၼႆႉ ပေႃႈထဝ်ႈၶႂ်ႈလၢတ်ႈထိုင်ၶဝ်ၸိူင်ႉႁိုဝ်ၶႃႈ ပေႃႈထဝ်ႈ။ ၸင်ႇဝႃႈ ၽူႈယႂ်ႇၵူၼ်းလူင်ၼႂ်းမိူင်းတႆးဝႃႈ ၵူၼ်းလႂ်ၵွၼ်ႇၼႃႇ။ ႁိုဝ်မၼ်း ယႃႇပေႁိုင်မိူၼ်ၵူႈပွၵ်ႈၵွၼ်ႇၼႃႇ။ မၼ်းလူဝ်ႇၸွႆႈၵၼ် ၵႄႈၶႆၵၼ်ၵွၼ်ႇၼႃႇ။ မိူဝ်ႈၶႂ်ႈပဵၼ်ၸဝ်ႈ ၵဝ်ၶႂ်ႈပႆပဵၼ်ၶုၼ် ယႃႇပေႁိုင်ပဵၼ်ၼႃႇၵွၼ်ႇၼႃႇ။ ဝႃႈၵေႃႈလႃႈၵေႃႈ ၸင်ႇဝႃႈဝၢၼ်ႈမိူင်းဢႃႈ မၼ်းၸုၵ်ႉၸၵ်ႉ ၸိူင်ႉၼႆ ၵွပ်ႈၸိူင်ႉၼႆဢႃႈၼႃႇ။ မိူဝ်ႈၶႂ်ႈႁိမ်ဢႃႇၼႃႇ ၵဝ်ၵေႃႈၶႂ်ႈႁိမ်ဢႃႇၼႃႇမႃး မၼ်းတေပဵၼ်ၸိူင်ႉၼႆၵႂႃႇ မၼ်းမေႃယဝ်ႉၼႃႇ။ ၵူၼ်းၼႂ်းမိူင်းတႆးႁဝ်းၵေႃႈ ဝႃႈၸုမ်းလႂ် မူႇလႂ်ၵွၼ်ႇၼႃႇ ၵေႃႈလႃႈၵႄႈၶႅၼ်ႇၵေႃႈ ပၼ်ႁဵတ်းၶုၼ်ၼၼ်ႉလႄႈ မၼ်းၸင်ႇပဵၼ်သင်ၼႃႇ။ ယုၵ်ႉယွင်ႈမိူၼ်ၼင်ႇမိူင်းပိူၼ်ႈလႄႈ မၼ်းပဵၼ်ၼႃႇယုၵ်ႉၶဝ်မိူင်းပိူၼ်ႈ ၸင်ႇပဵၼ်သင် ယူႇတီႈဢၼ်ၼႆႉ ၵူၼ်းမိူင်းလူဝ်ႇလိူၵ်ႈတင်ႈၼႆၵွၼ်ႇၼႃႇ။ ဢေႃႈ ယႃႇပေဝႃႈ ႁဝ်းႁၵ်ႉၵၼ်ၼႆ တၢင်ႇမၼ်းၵေႃႈဢမ်ႇၸႂ်ႈၼေႃႈ။ ဢေႃႈၶႃႈ။ ၸိူင်ႉၼႆဝႃႈ ႁဝ်းၶႂ်ႈၽၢၵ်ႇထိုင်ဝႆႉၼေႃႈ။ ဢေႃႈ။